ၸဵင်ႇၼႃႈၵူၼ်းတင်းၸဵတ်းဝၼ်း ထုၵ်ႇလီၽုၵ်ႇတူၼ်ႈမႆႉ ၽွၼ်းလီမၼ်း ထႅမ်သၢင်ႈႁႂ်ႈႁဝ်းၵၢမ်ႇလီၼႆၶႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ပေႃးဝႃႈၽႂ်ၼေႃႈ တီႈၶႂ်ႈၵၢမ်ႇလီ တီႈႁိူၼ်းတီႈယေးၶွင်ႁဝ်းယူႇသဝ်းၼၼ်ႉၶႃႈ ၽုၵ်ႇပၼ်တူၼ်ႈမႆႉ ၸွမ်းၼင်ႇၸဵင်ႇၼႃႈၶွင်လုၵ်ႈဝၼ်းၸဝ်ႈၵဝ်ႇ ယဝ်ႉၵေႃႈ တူၼ်ႈမႆႉ တူၼ်ႈမွၵ်ႇတူၼ်ႈမၢၵ်ႇ မဵဝ်းဢၼ်ထႅမ်သၢင်ႈၼႂ်းလွင်ႈၵၢမ်ႇၶွင်ၸဝ်ႈၵဝ်ႇၼႆၶႃႈ။ ၼႂ်းလိၵ်ႈၽိုၼ်ၵႅမ်ၵူႈပွၵ်ႈ တႅမ်ႈဝႆႉဝႃႈ ၵူၼ်းလုၵ်ႈဝၼ်းတၢင်းၼူၺ်ႇဝၼ်းတိတ်ႉ သင်ၸိူဝ်ႉဝႃႈ ၶႂ်ႈႁႂ်ႈၵၢမ်ႇလီ ႁႂ်ႈၽုၵ်ႇပၼ် တူၼ်ႈမႆႉယၢင်ၶၢဝ် ဢမ်ႇၼၼ်ၵေႃႈ မႆႉၵမ်ႉၵေႃႇ ၸဵင်ႇၸၢၼ်းဝၼ်းတူၵ်းႁိူၼ်းဢၼ်ႁဝ်းယူႇၼၼ်ႉၼႆၶႃႈ။ ၵူၼ်းလုၵ်ႈဝၼ်းတၢင်းလႃႇ ဝၼ်းၸၼ် သင်ၸိူဝ်ႉဝႃႈ ၶႂ်ႈႁႂ်ႈၵၢမ်ႇလီ ၽုၵ်ႇပၼ် တူၼ်ႈမၢၵ်ႇတိုင်ႇ တူၼ်ႈမၢၵ်ႇၶၢမ်လူင် ၽၢႆႇတၢင်းတူၵ်းႁိူၼ်းဢၼ်ႁဝ်းယူႇၼၼ်ႉၼႆၶႃႈ။ ၵူၼ်းလုၵ်ႈဝၼ်းဢႅင်ႇၵႃႇ ဝၼ်းဢင်းၵၢၼ်း ပေႃးဝႃႈၶႂ်ႈႁႂ်ႈၵၢမ်ႇလီၼႆၸိုင် ႁႂ်ႈၽုၵ်ႇပၼ် တူၼ်ႈမႆႉၵၢဝ်ၽိူၵ်ႇ မၢၵ်ႇၶၢမ်လူင်ၼႆၶႃႈ။ ႁႂ်ႈၽုၵ်ႇပၼ် ၸဵင်ႇႁွင်ႇဝၼ်းတူၵ်း ဢမ်ႇၼၼ်ၵေႃႈ ၽုၵ်ႇပၼ်ပႃး တူၼ်ႈမၢၵ်ႇပၢဝ်ႉ မၢၵ်ႇဢုၼ် မၢၵ်ႇဢူဝ်း ၽၢႆႇတၢင်းဢွၵ်ႇႁိူၼ်းဢၼ်ႁဝ်းယူႇၼၼ်ႉၵေႃႈ လႆႈမိူၼ်ၵၼ်ၼႆၶႃႈ။ ၵူၼ်းၵိူတ်ႇဝၼ်းပုတ်ႉတႁူး ဝၼ်းပုတ်ႉ ပေႃးဝႃႈၶႂ်ႈႁႂ်ႈၵၢမ်ႇၸတႃႇလီၼႆၸိုင် ၽုၵ်ႇပၼ် တူၼ်ႈမႆႉၵေးလူင် တူၼ်ႈမႆႉၵၢဝ် တူၼ်ႈမၢၵ်ႇၵႅင်း ၸဵင်ႇၸၢၼ်းဝၼ်းဢွၵ်ႇၼႆၶႃႈ။ ၵူၼ်းၵိူတ်ႇဝၼ်းၵျႃႇသဝတေး ဝၼ်းၽတ်း သင်ၸိူဝ်ႉဝႃႈၶႂ်ႈႁႂ်ႈၵၢမ်ႇလီ ႁႂ်ႈၽုၵ်ႇပၼ် တူၼ်ႈမၢၵ်ႇၶၢမ်လူင် ၼႃႈတၢင်းတူၵ်းႁိူၼ်းဢၼ်ႁဝ်းယူႇၼၼ်ႉၼႆၶႃႈ။ ၵူၼ်းၵိူတ်ႇဝၼ်းသုၵ်း ဢမ်ႇၼၼ်ၵေႃႈႁွင်ႉဝႃႈ ဝၼ်းသွၵ်ႉၵျႃႇ သင်ဝႃႈၶႂ်ႈႁႂ်ႈၵၢမ်ႇလီၼႆၸိုင် ၽုၵ်ႇပၼ်တူၼ်ႈသႃးၸေး ၽၢႆႇတၢင်းတူၵ်းဢၼ်ႁဝ်းယူႇၼၼ်ႉၼႆၶႃႈဢေႃႈ။ ၵူၼ်းၵိူတ်ႇဝၼ်းၸၼေႇ ဝၼ်းသဝ် ပေႃးဝႃႈၶႂ်ႈႁႂ်ႈၵၢမ်ႇလီၼႆၸိုင် ၽုၵ်ႇပၼ် တူၼ်ႈမၢၵ်ႇဢုၼ် မၢၵ်ႇပၢဝ်ႉ ၽၢႆႇၼႃႈတၢင်းတူၵ်း ဢၼ်လႄႈၸဝ်ႈၵဝ်ႇယူႇသဝ်းၼၼ်ႉၼႆၶႃႈ။ တူၼ်ႈမႆႉၸွမ်းၼင်ႇၼၢမ်ႇၸဵတ်းလုၵ်ႈဝၼ်း ပေႃးဝႃႈႁဝ်းၶႂ်ႈႁႂ်ႈၵၢမ်ႇလီ ပီႈၼွင်ႉၶဝ်တူၺ်းဢဝ်တီႈၼႂ်းၶလိပ်ႉဝီႇတီႇဢူဝ်ႇၼႆႉသေလႄႈ ၵႂႃႇၽုၵ်ႇသွမ်ႈဝႆႉၶႃႈ။ ပေႃးဝႃႈႁဝ်းၶႃႈၽုၵ်ႇမႅၼ်ႈၼႃႈ မႅၼ်ႈၽၢႆႇ မႅၼ်ႈတၢင်းမၼ်း ပေႃးၼႆၸိုင် မၼ်းထႅမ်သၢင်ႈၼႂ်းလွင်ႈၵၢမ်ႇၸတႃႇႁဝ်းလီၵူၺ်းသေဢမ်ႇၵႃး လႆႈၸၢမ်ႇၸႃးပႃး မၢၵ်ႇမၼ်း မွၵ်ႇမၼ်းၼႆၶႃႈ။ လႆႈၵိၼ်လႆႈၸႂ်ႉပႃးၼႆၼၼ်ႉၶႃႈၼႃႇၼေႃႈ။ ပေႃးဝႃႈပဵၼ်မဵဝ်းဢၼ်ၵိၼ်လႆႈၵေႃႈ တီႈၼႆႈၼႆႉၼႆၶႃႈ ႁဝ်းလႆႈလဵပ်ႈႁဵၼ်းႁၼ်ဝႆႉ တီႈၼႂ်းပပ်ႉၵႅမ်သပ်းလႅင်းၼႆႉဝႆႉၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈၼႆ ဝူၼ်ႉဝႃႈမၼ်းတေသူင်ႇပၼ်ၽွၼ်းလီ တွၼ်ႈတႃႇပီႈၼွင်ႉႁဝ်းၶဝ် တီႈဢၼ်လႄႈတူၺ်းယူႇတင်းမူတ်းတင်းသဵင်ႈၼႆႉၼႆၶႃႈ။ တူၼ်ႈမႆႉၸွမ်းၼင်ႇၼၢမ်ႇလုၵ်ႈဝၼ်းႁဝ်းၶႃႈၼေႃႈ တီႈႁိူၼ်းတီႈယေးၼေႃႈ ႁဝ်းၶႃႈတိုၼ်းလူဝ်ႇၽုၵ်ႇဝႆႉယူႇယဝ်ႉ ၸွင်ႇၸႂ်ႈၶႃႈၼႆ တွၼ်ႈတႃႇတေထႅမ်သၢင်ႈၼႂ်းလွင်ႈၵတ်းယဵၼ်ၼေႃႈ ႁႂ်ႈမၼ်းပဵၼ်သၽႃႇဝလီၼႆၼၼ်ႉၶႃႈ။ ႁဝ်းၵေႃႈလိူၵ်ႈၽုၵ်ႇပႃးတူၼ်ႈမႆႉမဵဝ်းဢၼ်လႄႈ တေထႅမ်သၢင်ႈႁဵတ်းႁႂ်ႈၵၢမ်ႇလီ လၢပ်ႈလီ ၵၢၼ်ၵႃႉၵၢၼ်ၶၢႆလီ ယဝ်ႉၵေႃႈ ၵၢမ်ႇၼႃႈႁိူၼ်းလီၼႆၸိူဝ်းၼႆႉၶႃႈ။ ထႅမ်သၢင်ႈၼႂ်းလွင်ႈၵတ်းယဵၼ် ၵဵဝ်ႇၵပ်းလွင်ႈႁိူၼ်းယေးၶွင်ႁဝ်းၸိူဝ်းၼႆႉၶႃႈဢေႃႈ။ ဢၼ်ၼႆႉၶႃႈၼႃႇ ပေႃးဝႃႈပီႈၼွင်ႉၶဝ်ႁၼ်မႅၼ်ႈယူႇၶႃႈၼေႃႈ တဵၵ်းလၢႆႉ တဵၵ်းသျႄး ၵဵပ်းဝႆႉၸႂ်ႉ ၵဵပ်းဝႆႉတိုဝ်းယၢမ်းမိူဝ်ႈၸဝ်ႈၵဝ်ႇ မိူဝ်းယူႇတီႈႁိူၼ်းတီႈယေးလႄႈ ၼင်ႇႁိုဝ်သမ်ႉပေႃးတေလႆႈၽုၵ်ႇဝႆႉ ဢၼ်ၼၼ်ႉၶႃႈၼႃႇၼေႃႈ။ တွၼ်ႈတႃႇၵူၼ်းတီႈဢၼ်လႄႈ ၵူဝ်ဝႃႈဝီႇတီႇဢူဝ်ႇမၼ်းႁၢႆၵႂႃႇ ၵူဝ်ထုၵ်ႇလူပ်းၵႂႃႇၼႆၵေႃႈ ၵႂႃႇႁႃသိုဝ်ႉပပ်ႉမၼ်းမႃးလူမႃးဢၢၼ်ႇၵေႃႈလႆႈမိူၼ်ၵၼ်ၼႆၶႃႈ။ ႁဝ်းၶႃႈတေလႆႈမၢႆတွင်းဝႆႉၶႃႈၼေႃႈ ၵဵဝ်ႇၵပ်းလွင်ႈ ၸဵင်ႇၸဵတ်းလုၵ်ႈဝၼ်း ထုၵ်ႇလီၽုၵ်ႇတူၼ်ႈမႆႉ ထႅမ်သၢင်ႈၼႂ်းလွင်ႈ ႁႂ်ႈႁဝ်းၵၢမ်ႇလီၼႆၶႃႈ။